ၼၵ်းၵႄႈလႃႈၼႄႇ။ ဢူဝ်း ၽြႃးပဵၼ်ၸဝ်ႈ ၶႃႈယွၼ်းတႅပ်းပႅတ်ႈဢိတ်းၼိုင်ႈၶႃႈ။ ၶႅၼ်းဢိတ်းမေႃး။ တႅပ်းပႅတ်ႈထႅင်ႈဢိတ်းၵႂႃႇ တေလႆႈပဝ်ႇပဝ်ႇ။ ႁဵတ်းၼႆၵေႃႈမေႃး။ မၼ်း လူဝ်ႇဢဝ်မႆႉဢၼ်ႁဝ်းပႅၵ်ႇၵၢႆႇၶၢမ်ႈလူင်ၼႄႇ။ မႆႉၵဝ်ႁမ်ႉပွတ်းၼႃႇယဝ်ႉလူင်မေႃး။ တႃႉၵဝ်ယႃႇတႅပ်းပႅတ်ႈထႅင်ႈလႃႈမႃး။ ပေႃးဝႃႈၵူၼ်းႁဝ်းၶႃႈ ၵၢၼ်ငၢၼ်းတီႈႁဝ်းၶႃႈႁဵတ်း တၢင်းတုၵ်ႉၶ တီႈႁဝ်းၶႃႈလႆႈၶၢမ်ႇ တၢင်းယႃႉယုၵ်ႉၸၢမ်းတူဝ် တီႈႁဝ်းၶႃႈလႆႈထူပ်း ၵၢၼ်တီႈႁဝ်းၶႃႈႁၢမ်ႈ မၼ်းဢမ်ႇပဝ်ႇၼႃႇၽႅဝ် မၼ်းၵေႃႈဢမ်ႇၼၵ်းၼႃႇပူၼ်ႉ။ ၵူႈၵေႃႉ ၽြႃးပဵၼ်ၸဝ်ႈႁဵတ်းဝႆႉပၼ်ႁဝ်းၶႃႈ မၼ်းတၢၼ်ႇၽႂ်တၢၼ်ႇမၼ်းၶႃႈဢေႃႈ။ ၼႂ်းသမႆၵျၢမ်းလိၵ်ႈၶွင်ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း လုၵႃႇ ၶေႃႈယႂ်ႇ 9 ၶေႃႈလဵၵ်ႉ 23 ပေႃးသေၵေႃႉသေၵူၼ်း ၶႂ်ႈၸွမ်းၵဝ်ၸိုင် မၼ်းတၵ်းလႆႈပႄႇပႅတ်ႈ ဢၵျူဝ်းတူဝ်ၸဝ်ႈၵဝ်ႇလႄႈ မႅၵ်ႇသဝ်မႆႉဝႃးမိုဝ်းတူဝ်ၸဝ်ႈၵဝ်ႇ ၵူႈမိုဝ်ႉၵူႈဝၼ်းလႄႈ ၸွမ်းၵဝ်ဢေႃႈ ဝႃႈၸိူင်ႉၼင်ႇၼႆၶႃႈ။ ၵွပ်ႈၸိူင်ႉၼႆလႄႈ မိူဝ်ႈႁဝ်းၶႃႈၺႃးတၢင်းတုၵ်ႉၶ ယၢပ်ႇၽိုတ်ႇၶၢမ်ႇၸႂ်၊ မိူဝ်ႈႁဝ်းၶႃႈႁူပ်ႉထူပ်း တၢင်းဢၼ်ယႃႉယုၵ်ႉၸၢမ်းတူၺ်း၊ မိူဝ်ႈႁဝ်းၶႃႈလႆႈၶၢမ်ႇတၢင်းဢၼ်ပိူၼ်ႈသႄႉၼႄး ဢူဝ်း ၶၢမ်ႇလႆႈယဝ်ႉ၊ ဢူဝ်း မၼ်းတုၵ်ႉၶၼႃႇ၊ ဢူဝ်း မၼ်းႁိူဝ်ႉၼႃႇ၊ ဢူဝ်း ၶၢမ်ႇယဵၼ်လႆႈယဝ်ႉ၊ ဢူဝ်း ၶၢမ်ႇႁဵတ်းယဝ်ႉ၊ ဢူဝ်း ၶၢမ်ႇတေပေႃးယဝ်ႉ၊ ဢူဝ်း ၶၢမ်ႇဢဝ်ယဝ်ႉ။ တၢင်းဢၼ်သႄႉၼႄး တၢင်းဢၼ်ပွင်ၶၢင် တၢင်းဢၼ်ပေႇထဵင်ပႅတ်ႈ မၼ်းမိူၼ်ၵၼ်တင်းႁဝ်းၶႃႈ တႅပ်းပႅတ်ႈ သဝ်မႆႉဝႃးမိုဝ်း ၶွင်ႁဝ်းၶႃႈယူႇ ၵူႈမိုဝ်ႉၵူႈဝၼ်းၶႃႈဢေႃႈ။ ၵွပ်ႈၸိူင်ႉၼႆလႄႈ ပေႃးဝႃႈႁဝ်းၶႃႈတေၸႂ်ႉဢသၢၵ်ႈတၢၼ်းၶွင်ႁဝ်းၶႃႈ မိူၼ်ၵဝ်ႇယူႇတိၵ်းတိၵ်း ပေႃးဝႃႈၼႆၸိုင် ဝၼ်းၼိုင်ႈမႃး ၵူဝ်ႁဝ်းၶႃႈလႆႈတိူဝ်ႉၸႂ်ၶႃႈဢေႃႈ။